ၼႂ်း 1 ပီၼႆႉ မီးယူႇ 12 လိူၼ်။ ၼႂ်း 12 လိူၼ်ၼႆႉ လိူၼ်လႂ်လိူၼ်ၼၼ်ႉၼႆ မီးပၢင်ပွႆး ဢၼ်ႁဵတ်းလိူၼ်လႂ်လိူၼ်ၼၼ်ႉ ဝၼ်းလႂ်ဝၼ်းၼၼ်ႉ မျၢတ်ႈယူႇႁင်းၽႂ်ႁင်းမၼ်း။ ၼႂ်းဢၼ်ဝၼ်းထွတ်ႈဝၼ်းမျၢတ်ႈ 12 လိူၼ်ၼၼ်ႉ လိူၼ်ႁူၵ်းမူတ်းၼႆႉၵေႃႈ ၶဝ်ႈပႃးဝႆႉယူႇလိူၼ်ၼိုင်ႈဝၼ်းၼိုင်ႈ။ ႁဵတ်းသင်လႄႈ ပေႃးၼၼ်ၼႆ လိူၼ်ႁူၵ်းၼႆႉ ပေႃးဢဝ်ၸွမ်းၼႂ်းပိုၼ်း ၼႂ်းပုတ်ႉထၸဝ်ႈဝႃႈ မၼ်းပဵၼ်ဝၼ်းယႂ်ႇဝၼ်းလူင်တႄႉတႄႉ။ ၼႂ်းဝၼ်းလိူၼ်ႁူၵ်းမူတ်းလၢႆလၢႆၵူၺ်း တေလႆႈႁၼ်မီးလွင်ႈလၢၵ်ႇလၢႆးယူႇသၢမ်ပိူင်။ ၼိုင်ႈ၊ လိူၼ်ႁူၵ်းမူတ်းၼႆႉ ပဵၼ်ဝၼ်းၸဝ်ႈၸၢႆးသိတ်ႉထတ်ႉထ ၸဝ်ႈၸၢႆးသီႇထၢတ်ႈ ၵိူတ်ႇႁၼ်ၼႃႈမႃး ၼႂ်းသူၼ်သိူဝ်းလုမ်ႇပိၼီႇ တႂ်ႈႁူမ်ႈမႆႉပဝ်း မိူင်းၼီႇပေႃး ပဵၼ်ဝၼ်းၵိူတ်ႇႁၼ်ၼႃႈ။ သွင်၊ လိူၼ်ႁူၵ်းမူတ်းၼႆႉ သမ်ႉပဵၼ်ဝၼ်းဢၼ်လေႃႇလွင်းၸဝ်ႈသီႇထၢတ်ႈ ႁူပ်ႉႁၼ်လႆႈလႅင်းထမ်း သပ်ႉပိၺ်ႇၺုတၺၢၼ်ႇ တႂ်ႈႁူမ်ႈမႆႉပေႃးထိ ႁုင်းၶမ်းလူင် တီႈပုတ်ႉထၵႃႇယႃႇ ၸိုင်ႈမိူင်းပီႇႁႃႇ မိူင်းဢိၼ်းတီးယႃး ဝၼ်းပဵၼ်ၽြႃး။ သၢမ်၊ လိူၼ်ႁူၵ်းမူတ်းၼႆႉ ပဵၼ်ဝၼ်းဢၼ်ပုတ်ႉထၸဝ်ႈၵေႃးတမႁဝ်း ၶဝ်ႈၸၢမ်ႇသူၼ်မၢၵ်ႇႁႃႈၶမ်း ပရိၼိပ်ႉပၢၼ်ႇ ၼႂ်းသူၼ်သိူဝ်းမႆႉပဝ်း ၶုၼ်မၢၼ်ႇလႃႇၶဝ် မိူင်းၵုသိၼႃႇၵႃႇ တိူင်းမၢၼ်ႇလႃႇ ပဵၼ်ဝၼ်းဢဝ်ပရိၼိပ်ႉပၢၼ်ႇ ပဵၼ်ဝၼ်းထတ်းၶၢမ်ႇပျႃႇတိၵ်ႈ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈ ႁေႃးထမ်းပုတ်ႉထဝၢင်ႇ ဢိင်ၼိူဝ်လွင်ႈတၢင်းႁႃႈပိူင်ႁႃႈမဵဝ်းၼႆႉသေလႄႈ ၸဝ်ႈၶိူဝ်းၵူၺ်းယမ်ပုတ်ႉထၽႃႇသႃႇ ၵူႈမိူင်းမိူင်း ဢွၼ်ၵၼ်ႁဵတ်းပဵၼ်လိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈ။ ဢွၼ်တၢင်းသုတ်းၼႆႉ ဢၼ်ဝၼ်းလိူၼ်ႁူၵ်းမူၼ်း လႆႈပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈ လႆႈၶၢမ်ႇပျႃႇတိၵ်ႈမႃးၼၼ်ႉ တေလႆႈတႄႇတီႈၼၼ်ႈသေ ၶႆႈၼႄပီႈၼွင်ႉႁဝ်းၶဝ်ၵႂႃႇ ႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈၵွၼ်ႇ။ မုၼ်ၶမ်းၽြႃးပဵၼ်ၸဝ်ႈၼႆႉ မိူဝ်ႈမၼ်းပႆႇပဵၼ်ၽြႃး မိူဝ်ႈပူၼ်ႉမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇၼၼ်ႉ ၼေႃႇလွင်းၸဝ်ႈႁဝ်းပဵၼ်ၸဝ်ႈၸၢႆးသုမေႇထႃႇသေ ပဵၼ်လုၵ်ႈၸၢႆးသထေးၵေႃႉၼိုင်ႈ။ ထိုင်တီႈပေႃႈမႄႈတင်းသွင် သဵင်ႈၵၢမ်ႇသုတ်းမုၼ် လပ်ႉလွႆငိုၼ်းလွႆၶမ်းပႅတ်ႈမၼ်းၸၢႆး တင်းသွင်ၵေႃႉယဝ်ႉ ပေႃးၼႆ မၼ်းၸင်ႇတူၺ်းၶူဝ်းၶွင်ငိုၼ်းၶမ်းမၼ်းသေလႄႈ ဝူၼ်ႉဝႃႈ ဢူဝ်း ပူႇႁဝ်းၼၢႆးႁဝ်း ပေႃႈႁဝ်းမႄႈႁဝ်းၶဝ်ၼႆႉ ၶဝ်မေႃႁႃပိတ်ႉၸေးဢုၵ်ႉၸႃႇၶူဝ်းၶွင်ၵူၺ်း ႁႂ်ႈပေႃးပႃးၵႂႃႇၸွမ်းၶဝ်ၼၼ်ႉ ၶဝ်မေႃႁဵတ်း။ မၼ်းၸၢႆးဝႃႈ ၵဝ်တႄႉ ဢၼ်ပူႇႁဝ်းၼၢႆးႁဝ်း ပေႃႈႁဝ်းမႄႈႁဝ်း ႁႃႁွမ်တွမ်ၸုပ်ႉဝႆႉ ၶူဝ်းၶွင်ပိတ်ႉၸေးဢုၵ်ႉၸႃႇတင်းသဵင်ႈၸိူဝ်းၼႆႉ ၵဝ်တေဢဝ်ႁႂ်ႈပေႃးပႃးၵႂႃႇၸွမ်းၵဝ်မူတ်းမူတ်းၵႂႃႇ ဝႃႈၼႆသေလႄႈ မၼ်းဝူၼ်ႉၼင်ႇၼႆသေ ၸင်ႇၵႂႃႇၸူးတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေ လဝ်ႈလၢတ်ႈဝႃႈ ၼေႃႈတီႈၶႃႈ ၶူဝ်းၶွင်ငိုၼ်းၶမ်းၵဝ်ၶႃႈမီးၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း လူဝ်ႇဢီႈသင်ၵေႃႈ ႁုပ်ႈသိမ်းဢဝ်တီႈၶႃႈတႃႉ။ ၶုၼ်ႁေႃၶမ်းၵေႃႈ ဢမ်ႇႁုပ်ႈသိမ်းဢဝ်ဢီႈသင်သေဢိတ်း။ ဢိူဝ်ႈ ၸၢႆးဢိူဝ်ႈ ပဵၼ်ငိုၼ်းၶမ်းၸၢႆးလူင် ပဵၼ်ၶူဝ်းၶွင်ပိတ်ႉၸေးဢုၵ်ႉၸႃႇမႂ်းၸၢႆးလူင် မႂ်းၸၢႆးလူဝ်ႇၸိူင်ႉႁိုဝ်ၵေႃႈ ၸႂ်ႉတိုဝ်းၵႂႃႇၸိူင်ႉၼၼ်လႄႈ။ ၶႂ်ႈလူႇၶႂ်ႈတၢၼ်းၸိူင်ႉႁိုဝ်ၵေႃႈ ဢဝ်လူႇဢဝ်တၢၼ်းလႄႈ ပေႃးလူဝ်ႇထႅင်ႈ မႃးဢဝ်တီႈၵဝ်ၸဝ်ႈၼႆႉ ၼႆထႅင်ႈၵေႃႈလႆႈဢိူဝ်ႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢမ်ႇႁုပ်ႈသိမ်းဢဝ်သေဢမ်ႇၵႃး သင်ဝႃႈလူဝ်ႇထႅင်ႈ ႁႂ်ႈမႃးဢဝ်တီႈမၼ်းၸဝ်ႈၼႆထႅင်ႈၵွၼ်ႇ။ မၼ်းၸၢႆးၵေႃႈ ပွၵ်ႈမိူဝ်းၶိုၼ်းတီႈႁိူၼ်းသေ လူႇလူႇတၢၼ်းတၢၼ်း လူႇလူႇလွင်းလွင်း တေႃႇပေႃးထိုင် 7 ဝၼ်း။ လူႇတၢၼ်းထူၼ်ႈထိုင် 7 ဝၼ်းၵေႃႈ ၶူဝ်းၶွင်ဢုၵ်ႉၸႃႇငိုၼ်းၶမ်းမၼ်းၸၢႆး ဢမ်ႇပႆႇမူတ်းသဵင်ႈလႆႈလႄႈ ၸင်ႇၽုၺ်ႇၽၵ်းတူႁိူၼ်းသေယဝ်ႉ တႅမ်ႈလိၵ်ႈပႃႉသႂ်ႇၽႃဝႆႉ ၶူဝ်းၶွင်ဢုၵ်ႉၸႃႇၵဝ်ၼႆႉ ၵဝ်ၶႃႈၸုၼ်ႉလူႇၸႃႇၵႃႉဝႆႉမူတ်းမူတ်းယဝ်ႉ။ သင်ဝႃႈၽႂ်လူဝ်ႇ ၽႂ်ၶႂ်ႈလႆႈဢၼ်လႂ်ၵေႃႈ ၶႅၼ်းတေႃႈမႃးဢဝ်လႆႈၵူႈၵေႃႉၵူႈၵူၼ်း။ မၼ်းၸၢႆးၸႃႇၵႃႉၸိူင်ႉၼၼ်သေလႄႈ ၶဝ်ႈထိူၼ်ႇႁဵတ်းဢေႇသေ ၵျၢင်ႉၵမ်ထမ်းတြႃး။ ႁဵတ်းၼႆသေလႄႈ မၼ်းၸၢႆးၶဝ်ႈၼႂ်းထိူၼ်ႇၼႂ်းၶိူဝ်း မိူဝ်းႁဵတ်းဢေႇသေ ၵျၢင်ႉၵမ်တြႃး။ ဢမ်ႇႁိုင်ဢမ်ႇၼၢၼ်းမႃး သမ်ႉလႆႈၸၢၼ်ႇဢၽိၺ်ႇၺၢၼ်ႇ ၽၢႆႇလေႃးၵီႇၼၼ်ႉသေလႄႈ ထိုင်မႃးဝၼ်းၼိုင်ႈ ၵူၼ်းမိူင်းၼႂ်းရႃႇမႃႇၶဝ်ၼႆႉ ဢွၼ်ၵၼ်မႄးသိုဝ်ႇတၢင်းတီႈၼိုင်ႈ။ ၸဝ်ႈယသေႉသုမေႇထႃႇ မႃးႁၼ်သေလႄႈ ထၢမ်ဝႃႈ သူႁဵတ်းသင်ၼႆ။ ၵမ်းၼၼ်ႉ ၵူၼ်းမိူင်းရႃႇမႃႇၶဝ် ဢွၼ်ၵၼ်ၶိုၼ်းတွပ်ႇၵႂႃႇဝႃႈ မိူဝ်ႈၼႆႉ မုၼ်ၶမ်းၽြႃးပဵၼ်ၸဝ်ႈ တီႇပိင်ႇၵရႃႇ တီႈယေႃးၶိင်းၵျႃႉမႃးၼႆလႄႈ ႁဝ်းၶႃႈဢွၼ်ၵၼ်သိုဝ်ႇတၢင်းမႄးတၢင်းတီႈၶႃႈဢေႃႈ။ ပေႃးဝႃႈၽြႃးပဵၼ်ၸဝ်ႈ တီႈယေႃးၶိင်းမႃးၼႆၵေႃႈ ၵဝ်ၵေႃႈႁႂ်ႈလႆႈဢဝ်တီႈယူႇတီႈၼိုင်ႈသေလႄႈ ႁဵတ်းၵၢၼ်လီၵုသူဝ်ႇၸွမ်းသူၼႆ။ မၼ်းၸဝ်ႈၸင်ႇယွၼ်းဢၶႂၢင်ႉၸိူင်ႉၼင်ႇၼၼ်သေလႄႈ ၸင်ႇႁဵတ်းၵၢၼ်သိုဝ်ႇတၢင်းမႄးတၢင်းၸွမ်းပိူၼ်ႈယူႇ။ မိူဝ်ႈၶၢဝ်းယၢမ်းတိုၵ်ႉမႄးတၢင်း ဢမ်ႇပႆႇတၼ်းယဝ်ႉတူဝ်ႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ တီႇပိင်ႇၵရႃႇလႄႈ တင်းလုၵ်ႈၼွင်ႉတပႄး ရႁၢၼ်းတႃႇၶဝ်တင်းၼမ် ဢွၼ်ၵၼ်ယေႃးၶိင်းၵျႃႉမႃးသေ ၸဝ်ႈယသေႉသုမေႇထႃႇၵေႃႈ လႆႈႁၼ်ဢူႈဢၢႆသၢႆငဝ်းၽြႃးပဵၼ်ၸဝ်ႈသေလႄႈ ၵျီႇၺူဝ်ႇၼပ်ႉယမ်ၼႃႇဢႃးလႃးသေ ဢဝ်တူဝ်မၼ်းႁဵတ်းၶူဝ်သိုဝ်ႇတၢင်းသေ လဝ်ႈဝႃႈ ၽြႃးပဵၼ်ၸဝ်ႈတီႈၶႃႈ ၶႅၼ်းတေႃႈဢဝ်တူဝ်ၶႃႈၼႆႉ ႁဵတ်းၶူဝ်သေ ယေႃးၶိင်းၵျႃႉၵႂႃႇသေၵမ်းတီႈၶႃႈ။ ၼင်ႇႁိုဝ် တိၼ်ၸဝ်ႈၶဝ် ပေႃးတေဢမ်ႇလႆႈတိူဝ်ႉၵူမ်ႇဢုင် ၼင်ႇႁိုဝ် သၢင်ႇၵၢၼ်းၸဝ်ႈၶဝ် တေဢမ်ႇလႆႈယမ်ႉၼမ်ႉၼၼ်ႉ ၶႅၼ်းတေႃႈ တႆႇၶၢမ်ႈတီႈၼိူဝ်တူဝ်ၶႃႈၵႂႃႇၼႆႉသေၵမ်းတီႈၶႃႈ။ ပေႃႈမၼ်းၸဝ်ႈလဝ်ႈလၢတ်ႈ တမ်ႈတီႈၽြႃးပဵၼ်ၸဝ်ႈ ၸိူင်ႉၼင်ႇၼၼ်ယဝ်ႉ။ ၵူၼ်းမိူင်းရႃႇမႃႇၶဝ်ၼႆႉ ဢွၼ်ၵၼ်ဢၢမ်းဢေႃး ၸဝ်ႈရသေႉသုမေႇထႃႇတႄႉတႄႉ။ သမ်ႉထႅင်ႈၼႂ်းၼၼ်ႉ ပႃးမႃးလုၵ်ႈယိင်းသထေးဢွၼ်ႇၵေႃႉၼိုင်ႈ ၸိုဝ်ႈမၼ်းၼၢင်းတႄႉႁွင်ႉဝႃႈ ၼၢင်းသုမိတ်ႉတႃႇ။ မၼ်းၼၢင်းၼႆႉ ပႃးမႃးတင်းမွၵ်ႇမူပႅတ်ႇလူင်။ ဢီႈၼႆႉသေလႄႈ မၼ်းၸင်ႇယွၼ်းသူးတီႈမုၼ်ၶမ်းၽြႃးပဵၼ်ၸဝ်ႈ။ မုၼ်ၶမ်းၽြႃးပဵၼ်ၸဝ်ႈတီႈၶႃႈ၊ ဢၼ်ၶႃႈလႆႈသိုဝ်ႈတၢင်းမႄးတၢင်း လႆႈဢဝ်တူဝ်ၶႃႈႁဵတ်းပဵၼ်ၶူဝ်သိုဝ်ႈတၢင်းသေလႄႈ လူႇတၢၼ်းၽြႃးပဵၼ်ၸဝ်ႈၼႆ တၢင်းလီတၢင်ႇၸိူဝ်ႉတၢင်ႇမဵဝ်း ၶႃႈတပႄးဢမ်ႇၶႂ်ႈလႆႈတီႈၶႃႈ။ ၶႃႈတပႄးႁႂ်ႈလႆႈယွၼ်းသူး ႁူႉဢၼ်သၸ်ႉၸႃႇသီႇပိူင် မိူၼ်ၼင်ႇၽြႃးပဵၼ်ၸဝ်ႈသေလႄႈ ၵႅတ်ႇၶႄႁႄႉၵင်ႈသတ်ႉတဝႃႇၶဝ် ၼႂ်းသမ်ႇသရႃႇၼႆႉသေၵမ်းတီႈၶႃႈ။ ပေႃးမၼ်းယွၼ်းသူးၵႂႃႇၼင်ႇၼၼ်ယဝ်ႉၼႆ မုၼ်ၶမ်းၽြႃးပဵၼ်ၸဝ်ႈၼႆႉ ၸင်ႇဢဝ်ဢၼႃႇၵတၺၢၼ်ႇမၼ်းၸဝ်ႈသေတူၺ်း မၼ်းတေပဵၼ်လႆႈ ဢမ်ႇပဵၼ်လႆႈၼႆ ႁူႉႁၼ်ဝႃႈမၼ်းတေပဵၼ်လႆႈယူႇၼႆလႄႈ ၸဝ်ႈရသေႉသုမေႇထႃႇဢိူၺ်း၊ ပေႃးထိုင်မႃးသီႇသင်ႇၶေႇပၢႆသႅၼ်ၵမ်ႇၽႃႇၵႂႃႇၽၢႆႇပုၼ်ႉၼၼ်ႉ တေပေႃႇမႃးပရၵမ်ႇပႃႇၼႆႉ ၵမ်ႇၽႃႇၼိုင်ႈ။ ၼႂ်းၼၼ်ႉ ၸဝ်ႈၸၢႆးတေလႆႈပဵၼ်ၽြႃးၵေႃးတမၼႆဢေႃႈ ၼႆ ပၼ်ၵႂၢမ်းပူင်တၵ်ႉၵႂၢမ်းပျႃႇတိၵ်ႈ တီႈၸဝ်ႈရသေႉသုမေႇထႃႇၵႂႃႇၼၼ်ႉ ပဵၼ်ဝၼ်းလိူၼ်ႁူၵ်းမူၼ်း။ သမ်ႉထႅင်ႈၼၢင်းသုမိတ်ႉတႃႇၼႆႉၵေႃႈ တေႃႇဢမ်ႇသင် မၼ်းပေႃးဢၢမ်းဢေႃး မိူဝ်ႈဢဝ်တူဝ်ႁဵတ်းၶူဝ်သိုဝ်ႈတၢင်းပၼ်ၼၼ်ႉ ထိုင်တီႈလႆႈငိၼ်းၶေႃႈၵႂၢမ်းယွၼ်းသူး ၵႂၢမ်းပူင်တၵ်ႉၼင်ႇၼၼ်ယဝ်ႉပေႃးၼႆ မၼ်းၼၢင်းၸင်ႇသုတ်ႉမႃးၸမ်ၸမ်သေလႄႈ ဢဝ်မွၵ်ႇမူႁႃႈလူင် ၼွပ်ႈဢၢပ်ႈပၼ်ၸဝ်ႈရသေႉသုမေႇထႃႇသေလႄႈ ဢဝ်မွၵ်ႇမူႁႃႈလူင်ၼႆႉသေ လူႇတၢၼ်းတမ်ႈတီႈၽြႃးပဵၼ်ၸဝ်ႈလႄႈ ၶႃႈၼၢင်းတေလူႇတၢၼ်းထိုင်ၽြႃးပဵၼ်ၸဝ်ႈသၢမ်လူင်။ ဢၼ်ၼၼ်ႉသေလႄႈ ပေႃးလႆႈတူၺ်းၸိူင်ႉၼင်ႇၼႆၼႆ ဢၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်း ၶိုၼ်ႈၵျွင်းလူင်းမွၵ်ႇမႃးၼႆႉ ဢွၼ်ၵၼ်ႁဵတ်းဢူတ်ႇမွၵ်ႇသေလႄႈ ၺၢပ်ႈသႂ်ႇတီႈမိုဝ်းႁဝ်းၼႆႉသေ ႁဝ်းလူႇႁဝ်းလွင်းၼၼ်ႉ တႄႇမႃးတီႈမၼ်းၼၢင်းၵမ်းလဵဝ်ယဝ်ႉ။ ပေႃးလႆႈတူၺ်းၽိင်ႈငႄႈ ၸၢဝ်းၶိူဝ်းတႆးႁဝ်းၼႆႉၼႆ ၼႂ်းထမ်းတြႃးၼႆႉ တေလႆႈႁၼ်ဢၼ်မိူၼ်ၵၼ်မီးတင်းၼမ်။ ၼႆၵေႃႈ ၸဝ်ႈရသေႉသုမေႇထႃႇလႄႈ ၼၢင်းသုမိတ်ႉတႃႇၼႆႉ ၼၢင်းသုမိတ်ႉတႃႇၼႆႉ မၼ်းယွၼ်းသူးဝႃႈၸိူင်ႉႁိုဝ်ၼႆ ပေႃးမၼ်းငိၼ်းဝႃႈ ၼေႃႇလွင်းၽြႃးႁဝ်း ယွၼ်းၵႂၢမ်းပူင်တၵ်ႉယဝ်ႉၼႆ မၼ်းၼၢင်းၵေႃႈ ၸင်ႇယွၼ်းသူးဝႃႈ မိူဝ်ႈၸဝ်ႈရသေႉသုမေႇထႃႇ လႆႈထႅမ်သၢင်ႈပႃႇရမီႇၼၼ်ႉၼႆၵေႃႈ ႁႂ်ႈၶႃႈပေႃးလႆႈႁဵတ်းၵေႃႉမၼ်းသေ ထႅမ်သၢင်ႈပႃႇရမီႇၸွမ်းမၼ်း။ ထိုင်မၼ်းၸဝ်ႈပဵၼ်ၽြႃးမႃးယဝ်ႉၼႆၵေႃႈ ၶႃႈၼၢင်းၼႆႉ ႁႂ်ႈပေႃးလႆႈႁဵတ်းပဵၼ်ၵူၼ်းဢၼ်ယိုၼ်ႈၵႃႈပၼ် ၼမ်ႉၵတ်းၼမ်ႉယဵၼ်မၼ်းၼႆ မၼ်းၼၢင်းယွၼ်းသူးဝႆႉၸိူင်ႉၼင်ႇၼၼ်ယူႇ။ ပေႃးဝႃႈမၼ်းၼၢင်းယွၼ်းသူးၸိူင်ႉၼင်ႇၼၼ်ယဝ်ႉ ၽြႃးပဵၼ်ၸဝ်ႈၸင်ႇတူၺ်းသေ မၼ်းတေပဵၼ်လႆႈဢမ်ႇပဵၼ်လႆႈ ႁူႉဝႃႈတေပဵၼ်လႆႈယူႇၼႆသေလႄႈ ၸင်ႇဝႃႈတေပဵၼ်လႆႈယူႇၼႆသေ ၸင်ႇယုမ်ႇ။ ႁဵတ်းၼႆ ၶႃသွင်ၵေႃႉၼႆႉ ထႅမ်သၢင်ႈပႃႇရမီႇ ယွၼ်းသူးၸိူင်ႉၼင်ႇၼႆသေတႃႉ မၼ်းတေတဵမ်ထူၼ်ႈလႆႈယူႇႁႃႉၼႆ ဢမ်ႇတဵမ်လႆႈ။ ႁႂ်ႈပေႃးတဵမ်လႆႈၼၼ်ႉၼႆ မီးလွင်ႈတၢင်းသီႇပိူင် ပေႃႈမႄႈလုၵ်ႈၵၼ်လႄႈသင် ပူႇယႃႈၽူဝ်မေးၵၼ်ၼၼ်ႉလႄႈသင် သင်ၸိူဝ်ႉဝႃႈႁၵ်ႉၵၼ် ဢမ်ႇၶႂ်ႈၽၢတ်ႇယၢၼ်ၵၼ် ၶႂ်ႈယူႇႁွမ်းၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်ပေႃးၼႆ မီးလွင်ႈတၢင်းသီႇပိူင် ႁႂ်ႈပေႃးမိူၼ်ၵၼ်ယူႇ။ ၼိုင်ႈ လွင်ႈယုမ်ႇယမ်တေလႆႈမိူၼ်ၵၼ်။ သွင် လွင်ႈၵျၢင်ႉတၢင်းၵမ်တေလႆႈမိူၼ်ၵၼ်။ သၢမ် လွင်ႈလူႇတၢင်းတၢၼ်းတေလႆႈမိူၼ်ၵၼ်။ သီႇ တၢင်းႁူႉတၢင်းႁၼ်ႁဝ်းတေလႆႈမိူၼ်ၵၼ်။ ပေႃးလွင်ႈတၢင်းသီႇပိူင်ၼႆႉမိူၼ်ၵၼ်ပေႃးၼႆၸိုင် ၸၢတ်ႈလႂ်ပၢၼ်လႂ်ၵေႃႈ ႁူပ်ႉထူပ်းၵၼ်ႁၼ်ၵၼ်သေႇသေ။ ပေႃးၵေႃႉၼိုင်ႈႁဵတ်းၵၢၼ်မိူၵ်ႈ ၵေႃႉၼိုင်ႈသမ်ႉၵဵၵ်ႈၵၢၼ်လီ ၸွင်ႇမၼ်းသမ်ႉတေၺႃးၵၼ်လႆႈၵေႃႈဢမ်ႇၸႂ်ႈ။ ၵေႃႉဢၼ်ႁဵတ်းၵၢၼ်လီ တေၵႂႃႇသဵၼ်ႈတၢင်းတၢင်းၼိူဝ်၊ ၵေႃႉဢၼ်ႁဵတ်းၵၢၼ်မိူၵ်ႈမႂ်ႇ တေၵႂႃႇၸွမ်းသဵၼ်ႈတၢင်းတၢင်းတႂ်ႈ။ သဵၼ်ႈတၢင်းတၢင်းၼိူဝ်ဢၼ်ဝႃႈၼႆႉ ပဵၼ်မိူင်းၽီမိူင်းၵူၼ်း၊ သဵၼ်ႈတၢင်းတၢင်းတႂ်ႈဢၼ်ဝႃႈၼၼ်ႉ ပဵၼ်ဢပႄႇသီႇပုင်။ ႁဵတ်းၼႆသေလႄႈ ၶႃသွင်ၵေႃႉၼႆႉ ထႅမ်သၢင်ႈပႃႇရမီႇၸွမ်းၵၼ်မႃးသေ ႁိုင်မႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇ ထိုင်မႃးမႁႃႇသၵ်ႉၵရိတ်ႈ 68 ၼီႈ ၼေႃႇလွင်းၽြႃးႁဝ်းၼႆႉ ၸင်ႇလႆႈမႃးပဵၼ်ၸဝ်ႈၸၢႆးသိတ်ႉထတ်ႉထ ၸဝ်ႈၸၢႆးသိတ်ႉထၢတ်ႈ တမ်ႈတီႈ ၸဝ်ႈႁေႃၶမ်းလူင်သုတ်ႉထေႃးတၼ ၼၢင်းၸုမ်ႈလူင်သီႇရိမႁႃႇမႃႇယႃႇတေႇဝီႇ။ မိူဝ်ႈၽွင်းမၼ်းၸဝ်ႈတိုၵ်ႉမီးယူႇတီႈၼႂ်းမိူင်းၽီၼၼ်ႉ တႃႇတေမႃးတေသၼ်ႇထေႇတီႈၼႂ်းမိူင်းၵူၼ်းၼႆႉ မၼ်းသမ်ႉလႆႈတူၺ်းလွင်ႈတၢင်းႁႃႈပိူင်။ ၼိုင်ႈ ၵႃႇလ၊ ၵႃႇလၼႆႉပဵၼ်ၶၢဝ်းယၢမ်း ဢသၢၵ်ႈၵူၼ်းယၢဝ်းၶိုၼ်ႈၼႄ ပဵၼ်ၶၢဝ်းယၢမ်းဢသၢၵ်ႈၵူၼ်းယွမ်းလူင်းၼႄ။ မုၼ်ၶမ်းၽြႃးပဵၼ်ၸဝ်ႈပေႃႇပွင်ႇဢၼ်ဝႃႈၼႆႉ ပဵၼ်ၶၢဝ်းယၢမ်းဢသၢၵ်ႈၵူၼ်းႁဝ်းယွမ်းလူင်း။ ပေႃးဝႃႈပဵၼ်ၶၢဝ်းယၢမ်းဢသၢၵ်ႈၵူၼ်းႁဝ်းယၢဝ်းၶိုၼ်ႈ ၶိုင်ႈၼိုင်ႈ တေႃႇထိုင် မိုၼ်ႇသႅၼ်လၢၼ်ႉၵႂႃႇ ၸိူင်ႉၼင်ႇၼႆၼႆ ႁေႃးတြႃးၵေႃႈဢမ်ႇၸၢင်ႈၽုတ်ႇလႆႈၶျွတ်ႈလႆႈ။ ၵွပ်ႈပိူဝ်ႈၼၼ် ပဵၼ်ၶၢဝ်းယၢမ်းဢသၢၵ်ႈယွမ်းလူင်း။ သွင် တီႇပ၊ တီႇပသမ်ႉတူၺ်းၵုၼ် ၸမ်ႇပူႇတီႇပႃႇ။ မၢႆသၢမ်သမ်ႉပဵၼ်တေႇသ ၼၼ်ႉသမ်ႉတူၺ်းတီႈ မီႇၸိမတေႇသ။ မၢႆသီႇသမ်ႉတူၺ်းၵုလ တူၺ်းၸၢဝ်းၶိူဝ်းၸိူဝ်ႉၸၢတ်ႈ။ ပေႃးပဵၼ်ပၢၼ်ဢၼ်ၶုၼ်ၶဝ်မီးၽုင်းမီးၵၢမ်ႇမီးဢႃႇၼႃႇၼႆၵေႃႈ ၼေႃႇလွင်းၸဝ်ႈၼႆႉ လႆႈမႃးပဵၼ် တမ်ႈတီႈလုၵ်ႈၸဝ်ႈလုၵ်ႈၶုၼ်။ ပေႃးပဵၼ်ၶၢဝ်းပုင်ႇၼႃးလူင်ၶဝ် မီးၽုင်းမီးၵၢမ်ႇ မီးဢႃႇၼႃႇၼႆၵေႃႈ ၼေႃႇလွင်းၸဝ်ႈႁဝ်းၼႆႉ လႆႈမႃးပဵၼ် တမ်ႈတီႈလုၵ်ႈၸၢႆးပုင်ႇၼႃးလူင်။ ၵူၺ်းၼႃႇ ၽြႃးပဵၼ်ၸဝ်ႈၼႆႉတႄႉ မိူဝ်ႈမၼ်းပေႃႇပွင်ႇၼၼ်ႉၼႆ ၶုၼ်မိူင်းမီးဢမ်းၼၢတ်ႈ မီးၽုင်းမီးၵၢမ်ႇလႄႈ ၸင်ႇလႆႈမႃးပဵၼ်လုၵ်ႈၸၢႆးၶုၼ်ႁေႃၶမ်းလူင် သုထေႃးတၼ။ ၼၢင်းႁေႃၶမ်းလူင် မႁႃႇမႃႇယႃႇတေႇဝီႇ ၼၢင်းၸုမ်ႈလူင် မႁႃႇမႃႇယႃႇတေႇဝီႇၼႆႉၵေႃႈ တႄႇၸႃႉၵူပ်ႉၵူႈၵၼ်တင်း ၸဝ်ႈၶုၼ်ႁေႃၶမ်း သုထေႃးတၼသေလႄႈ မိူဝ်ႈတိုၵ်ႉဢႃႇယုလဵၵ်ႉၼၼ်ႉ ၼၢင်းဢမ်ႇမီးလုၵ်ႈလႆႈ ပဵၼ်မႄႈမၼ်လူင်ၼႆ။ ၵူၺ်းၼႃႇ ၽုင်းၵၢမ်ႇမၼ်းၼႆႉ ၵွပ်ႈပိူဝ်ႈမၼ်းလႆႈပဵၼ်မႄႈၽြႃးလွင်းလႄႈ မၼ်းၼၢင်းဢမ်ႇမီးလုၵ်ႈ။ ႁဵတ်းသင်လႃႇပေႃးၼႆ တီႈဢၼ်ၽြႃးလွင်းႁဝ်း တေတႄႇပတိသၼ်ႇထေႇမႃးၼၼ်ႉ ၵွပ်ႈပိူဝ်ႈမၼ်းထုၵ်ႇသီႇရိၵွင်းမူးလႄႈ ထႅင်ႈတၢင်ႇၵေႃႉ ဢမ်ႇမႃးဢဝ်ပတိသၼ်ႇထေႇလႆႈ။ ၵွပ်ႈပိူဝ်ႈၼၼ် ၽြႃးလွင်းႁဝ်းၼႆႉ မၢႆႁႃႈမႃး မၼ်းလႆႈတူၺ်း ဢႃႇယုပရိသေႇတ သင်ၸိူဝ်ႉဝႃႈ မႄႈၼႆႉ ၸပ်းပတိသၼ်ႇထေႇမႃးလႆႈ 10 လိူၼ်ယဝ်ႉၼႆ ၵိူတ်ႇႁၼ်ၼႃႈၼေႃႇလွင်းၸဝ်ႈႁဝ်းမႃးယဝ်ႉၼႆ ဢသၢၵ်ႈမႄႈမၼ်း တေလႆႈယၢဝ်းထႅင်ႈ 7 ဝၼ်းၵူၺ်း။ ပေႃးဢသၢၵ်ႈမၼ်းယၢဝ်းထႅင်ႈ 7 ဝၼ်းယဝ်ႉၼႆ တေလႆႈသဵင်ႈၵၢမ်ႇၼွၼ်းၽေး။ ႁဵတ်းၼႆသေလႄႈ ၼၢင်းၸုမ်ႈလူင် မႁႃႇမႃႇယႃႇတေႇဝီႇၼႆႉၵေႃႈ မၼ်းဢမ်ႇမီးလုၵ်ႈလႆႈလႄႈ ထိုင်မိူဝ်ႈဢသၢၵ်ႈမၼ်းၼၢင်းလႆႈ 56 မႃးၼၼ်ႉၼႆ ၸင်ႇလႆႈၸပ်းတူဝ်မႃးသေ ထိုင်တီႈၸပ်းတူဝ်မႃးယဝ်ႉၼၼ်ႉ ၵဝ်ၼႆႉပဵၼ်မႄႈမၼ်ဢမ်ႇၸႂ်ႈၼႆ မိူဝ်းမွၵ်ႇလၢတ်ႈၼႄပီႈၼွင်ႉမၼ်း တီႈမိူင်းၶဝ် မိူင်းသၵျႃႉဢၼ်ဝႃႈၼႆႉ တေႇဝတႁ ၵပ်ႉပိလဝတ်ႉထု ၵေႃးရိယႃႉ သၢမ်မိူင်းၼႆႉပဵၼ်မိူင်းသၵျႃႉ။ ဢၼ်မၼ်းၼၢင်းလႆႈမႃးယူႇသဝ်းဝႆႉမိူဝ်ႈလဵဝ် သမ်ႉပဵၼ်မိူင်းၵပ်ႉပိလဝတ်ႉထု။ ပေႃႈမႄႈမၼ်းၼၢင်းသမ်ႉမီးတီႈမိူင်းတေႇဝတႁ။ မၼ်းၸင်ႇမိူဝ်းလႄႇပေႃႈမႄႈမၼ်းၼၢင်းတီႈမိူင်းတေႇဝတႁၼၼ်ႉ။ မၼ်းၼၢင်းၶီႇတင်းဝေႃးသေ ပွၵ်ႈမိူဝ်းၶိုၼ်းမိူင်းမၼ်း လုၵ်ႉတီႈမိူင်းတေႇဝတႁ တေၶိုၼ်းပွၵ်ႈမႃးၵပ်ႉပိလဝတ်ႉထုၼၼ်ႉၼႆ မၼ်းၼၢင်းၽႅဝ်မႃးတီႈထိူၼ်ႇလူင်ပဝ်းလူင်ပိၼီႇသေလႄႈ ၸင်ႇလႆႈလဵင်ႉလုၵ်ႈသေ လူင်းၵႂႃႇတီႈထိူၼ်ႇပဝ်းလူင်ၼၼ်ႉ ၸင်ႇဢဝ်ၽႃႈၵၢင်လူင်ၵၢင် သမ်ႉပေႃးလူမ်ႈႁူဝ်မႄႈတိၼ်သေလႄႈ ယိပ်းၵိင်ႇမႆႉပဝ်းဢွၼ်ႇဢၼ်ၼိုင်ႈသေ လိင်ႉႁၼ်ၼႃႈၼေႃႇလွင်းၸဝ်ႈႁဝ်းမႃး။ ဢၼ်ၼေႃႇလွင်းၸဝ်ႈလိင်ႉႁၼ်ၼႃႈမႃးၼႆႉ ဢမ်ႇလႆႈယၢပ်ႇၽိုတ်ႇ မိူၼ်ၸိူင်ႉၼင်ႇၵူၼ်းႁဝ်းၼႆႉသေဢိတ်း။ ၵိူတ်ႇၵေႃႈ ၵိူတ်ႇမႃးငၢႆႈငၢႆႈလူမ်လူမ်။ မိူဝ်ႈၼေႃႇလွင်းၸဝ်ႈလိင်ႉႁၼ်ၼႃႈမႃးၼႆႉၵေႃႈ ဢွၼ်တၢင်းသုတ်း ၶုၼ်သၢင်လူင်ၶဝ် ဢဝ်ၶူဝ်းငိုၼ်းၶူဝ်းၶမ်းသေ မႃးႁပ်ႉၶၢမ်ႇဢဝ်။ ပေႃးၶုၼ်သၢင်လူင်ၶဝ် ႁပ်ႉၶၢမ်ႇဢဝ်ယဝ်ႉၼႆ ၶုၼ်ၽီလူင်ၶဝ်သီႇၵေႃႉ ၸင်ႇမႃးႁပ်ႉၶၢမ်ႇဢဝ် တီႈၼႂ်းမိုဝ်းၶုၼ်သၢင်လူင်ၶဝ်ၼၼ်ႉ။ ပေႃးႁဵတ်းၼၼ်ယဝ်ႉၼႆ ၵူၼ်းႁဝ်းၼႆႉ ၸင်ႇမႃးႁပ်ႉၶၢမ်ႇဢဝ် တင်းၶူဝ်းငိုၼ်းၶူဝ်းၶမ်းသေလႄႈ မႃးႁပ်ႉၶၢမ်ႇဢဝ် တီႈၼႂ်းမိုဝ်းၶုၼ်ၽီလူင်သီႇၵေႃႉၼၼ်ႉ။ ပေႃးၽႅဝ်မႃးၼႂ်းမိူင်းၵူၼ်းယဝ်ႉၼႆၵေႃႈ ၼေႃႇလွင်းၸဝ်ႈႁဝ်းၼႆႉ မၼ်းဢမ်ႇႁႆႈဢမ်ႇႁွင်ႉသင်။ ပေႃးၽႅဝ်မႃးၼႂ်းမိူင်းၵူၼ်းယဝ်ႉၼႆၵေႃႈ ၶိုၼ်းလူင်းပႆလိၼ်သေလႄႈ ၵႂႃႇၼႃႈတၢင်းႁွင်ႇၸဵတ်းယၢင်ႇ။ ၵႂႃႇၼႃႈတၢင်းႁွင်ႇၸဵတ်းယၢင်ႇသေယဝ်ႉ လၢတ်ႈၼႄၶေႃႈႁတ်းႁၢၼ်သၢမ်ၶေႃႈ။ ၼိုင်ႈ ၼႂ်းလေႃးၵလူင်ၼႆႉ ၵဝ်မျၢတ်ႈသေပိူၼ်ႈ။ သွင် ၼႂ်းလေႃးၵလူင်ၼႆႉ ၵဝ်ယႂ်ႇသေပိူၼ်ႈ။ သၢမ် ၼႂ်းလေႃးၵလူင်ၼႆႉ ၵဝ်တေလႆႈၶၢမ်ႇပိူၼ်ႈယွင်ႈယေႃး ဢၢမ်းဢေႃးသေပိူၼ်ႈ။ လၢတ်ႈၶေႃႈၵႂၢမ်းႁတ်းႁၢၼ်သၢမ်ၶေႃႈၼႆႉ ဝၼ်းၽြႃးလွင်းႁဝ်းလိင်ႉႁၼ်ၼႃႈမႃးၼၼ်ႉၵူၺ်းၼင်ႇၵဝ်ႇ။ ဢၼ်ထႅမ်သၢင်ႈပႃႇရမီႇသေလႄႈ ႁဵတ်းၵေႃႉမၼ်းၸဝ်ႈမႃး ၵူႈၸၢတ်ႈၸၢတ်ႈၵူႈပၢၼ်ပၢၼ် တင်းသီႇသင်ႇၶေႇပၢႆသႅၼ်ၵမ်ႇၽႃႇၼၼ်ႉ ပဵၼ်ၼၢင်းယသေႃးထရႃး။ မၼ်းၼၢင်းၵေႃႈ ၵိူတ်ႇမႃးဝၼ်းလိူၼ်ႁူၵ်းမူၼ်းၼၼ်ႉ မိူၼ်ၼင်ႇၼေႃႇလွင်းၸဝ်ႈႁဝ်းၵူၺ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈမၼ်းၸဝ်ႈထႅမ်သၢင်ႈပႃႇရမီႇမႃး သီႇဢသင်ႇၶေႇပၢႆသႅၼ်ၵမ်ႇၽႃႇသေယဝ်ႉ တဵမ်ထူၼ်ႈၵူႈမဵဝ်းမဵဝ်းလႄႈ ဝၼ်းမၼ်းၸဝ်ႈၵိူတ်ႇႁၼ်ၼႃႈမႃးယဝ်ႉၼႆ ဢၼ်ၵိူတ်ႇၽၢၵ်ႇပႃးမႃးၸွမ်းမၼ်းၸဝ်ႈၼၼ်ႉ မီးယူႇၸဵတ်းမဵဝ်း။ ၼိုင်ႈ ၸဝ်ႈဢႃႇၼၼ်ႇတႃႇ၊ သွင် တူၼ်ႈမႆႉၺွင်ႇၽေႃးထိ၊ သၢမ် ၵႃႇလုတႃႇယီႇဢမၢတ်ႈ၊ သီႇ မၵ်ႉၵူၺ်ႇၵၼ်ႇတၵ၊ ႁႃႈ သၼ်ႇၼ၊ ႁူၵ်း မေႃႈဢုမ်ၶမ်းသီႇလုၵ်ႈ၊ ၸဵတ်း ၼၢင်းယသေႃးထရႃး ၵိူတ်ႇၽၢၵ်ႇၵၼ်မႃးဝၼ်းၼၼ်ႉသဵင်ႈသဵင်ႈ။ ႁဵတ်းၼႆမႃးသေလႄႈ ၼေႃႇလွင်းၽြႃးၵိူတ်ႇႁၼ်ၼႃႈမႃးယဝ်ႉသေ ထိုင်မိူဝ်ႈဢသၢၵ်ႈမၼ်းၸဝ်ႈလႆႈမႃး 16 ၶူပ်ႇၼၼ်ႉ ၵူပ်ႉၵူႈၵၼ်တင်းၼၢင်းယသေႃးထရႃး ၸၢမ်ႇႁၢင်ႈႁေႃ 13 ပီယဝ်ႉသေ ထိုင်တီႈဢသၢၵ်ႈလႆႈမႃး 29 ပီ ၶဝ်ႈထိူၼ်ႇၵျၢင်ႉၵမ်ထမ်းတြႃးသေလႄႈ ထိုင်တီႈဢသၢၵ်ႈမၼ်းၸဝ်ႈလႆႈမႃး 35 မႃး သၵ်ႉၵရိတ်ႈ 103 ၼီႈ ပီ 588 ၼၼ်ႉ ႁူႉႁၼ်သၸ်ႉၸႃႇသီႇပိူင်သေလႄႈ ပဵၼ်မုၼ်ၶမ်းၽြႃးမႃး တမ်ႈတီႈငဝ်ႈမႆႉၺွင်ႇလူင်ၽေႃးထိၼၼ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ ႁူႉႁၼ်သၸ်ႉၸႃႇသီႇပိူင် တႂ်ႈတူၼ်ႈမႆႉၺွင်ႇၽေႃးထိလူင်ၼၼ်ႉသေလႄႈ တိုၵ်းပေႉလႆႈၵိလေႇသႃႇၼႂ်းတူဝ်သေ ၵွပ်ႈပိူဝ်ႈၵိလေႇသႃႇၼႂ်းတူဝ်မၼ်းၸဝ်ႈ မူတ်းႁၢႆၵႂႃႇသဵင်ႈသဵင်ႈယဝ်ႉၼႆ ႁႂ်ႈႁူႉၸိူင်ႉၼၼ်ၼၼ်ႉသေလႄႈ ၸူမ်းတႄႉၸူမ်းဝႃႈ ပီႇတိၼႆႉ ၸူမ်းၼႃႇသေလႄႈ သမ်ႉပေႃးဢမ်ႇထိင်းလႆႈ သမ်ႉပေႃးလူၼ်ႉလိူဝ် ၼႂ်းမၢၵ်ႇလမ်းႁူဝ်ၸႂ်မၼ်းၸဝ်ႈသေ လူၼ်ႉဢွၵ်ႇမႃးတၢင်းၼွၵ်ႈ။ ၸင်ႇလႆႈမႃးၸူးယိၼ်းဢူၼ်မေႃးဝႃႈ ဢၼေႇၵၸႃႇတိ သမ်ႇသရမ်ႇ ၼႆၼၼ်ႉ။ ဢၼေႇၵၸႃႇတိ သမ်ႇသရမ်ႇ ဢၼ်ဝႃႈၼႆႉ သမ်ႉပွင်ႇဝႃႈ ဢေႃႈ တၼ်ႇႁႃႇလူင် ဢၼ်ပဵၼ်ၸဝ်ႈမေႃမိုဝ်းလူင် ဢၼ်ႁဵတ်းသၢင်ႈႁိူၼ်းၶၼ်ႇထႃႇလူင်ၼႆႉ ႁႃမႂ်းယူႇသေတႃႉ ၵွပ်ႈပိူဝ်ႈမႂ်းပႆႇႁၼ်လႆႈၼၼ်ႉ ၵွပ်ႈပိူဝ်ႈဢမ်ႇႁၼ်လႆႈလႄႈ လႆႈၶၢမ်ႇတုၵ်ႉၶယူႇၼႂ်းသမ်ႇသရႃႇလူင်ၼႆႉ ၵူႈပၢၼ်ပၢၼ် ၵူႈၽဝ ၵူႈၽဝဢေႃႈ။ ၵမ်းၼႆႉၵဝ်ႁၼ်မႂ်းယဝ်ႉ မႂ်းတေဢမ်ႇၶွတ်ႇၽွတ်ႈႁဵတ်းသၢင်ႈ ႁိူၼ်းၶၼ်ႇထႃႇလူင်တီႈၵဝ်လႆႈထႅင်ႈယဝ်ႉ။ ၵိလေႇသႃႇလူင် ဢၼ်မႂ်းၶွတ်ႇၽွတ်ႈဝႆႉၸိူဝ်းၼၼ်ႉၵေႃႈ ၵဝ်ယႃႉပႅတ်ႈသဵင်ႈသဵင်ႈယဝ်ႉ။ ဢဝိၸ်ႉၸႃႇဢၼ်ပဵၼ်ၸွမ်မၼ်းၸိူဝ်းၼၼ်ႉၵေႃႈ ၵဝ်ယႃႉပႅတ်ႈသဵင်ႈသဵင်ႈ။ ၵဝ်ၼႆႉယၢမ်းလဵဝ်ၼႆႉ ႁူႉႁၼ်သၸ်ႉၸႃႇသီႇပိူင်သေလႄႈ ပဵၼ်ၽြႃးမႃးယဝ်ႉ။ ၶွတ်ႇၽႅဝ်တီႈ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇယဝ်ႉၼႆသေ ၶေႃႈၵႂၢမ်းဢၼ်ၸူမ်းဢၼ်ၼႆႉၼႆႉ လူၼ်ႉဢွၵ်ႇမၢၵ်ႇလမ်းႁူဝ်ၸႂ်မၼ်းၸဝ်ႈမႃးသေလႄႈ ၸင်ႇဝႃႈပဵၼ်ၶေႃႈၵႂၢမ်းမႃးဝႃႈ ဢၼေႇၵၸႃႇတိသမ်ႇသရႃႇၼႆယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ဝႃႈ ဢၼေႇၵၸႃႇတိသမ်ႇသရႃႇၼႆႉ ႁဝ်းသမ်ႉၶိုၼ်းတူၺ်းဢဝ်ၵႃႇထႃႇႁူဝ်ၼၼ်ႉသေ မိူင်းႁဝ်းၼႆႉသမ်ႉဝႃႈ တၢင်ႇဢၼေႇၵၸႃႇ။ ၵွပ်ႈပိူဝ်ႈၼၼ် ဢၼေႇၵၸႃႇဢၼ်ဝႃႈၼႆႉ လူဝ်ႇလီလႆႈတၢင်ႇယူႇ။ ၵူၺ်းၼႃႇ ပေႃးဢမ်ႇတၢင်ႇဢၼေႇၵၸႃႇ ဢမ်ႇပဵၼ်ၽြႃးႁႃႉ။ ပေႃးဢမ်ႇတၢင်ႇဢၼေႇၵၸႃႇ ဢမ်ႇလီၵိူဝ်းလီ ဢမ်ႇလီၵူဝ်းၵွႆႇႁႃႉၼႆ ၸိူဝ်းၼၼ်ႉတႄႉၵေႃႈဢမ်ႇၸႂ်ႈ။ ဢမ်ႇတၢင်ႇဢၼေႇၵၸႃႇသေယဝ်ႉ ပေႃးပဵၼ်ၵွင်းမူးၼႆၵေႃႈ ပေႃးပုင်ႇႁၢင်ႈၵွင်းမူးမၼ်းပေႃႇမႃးယဝ်ႉၼႆ ပဵၼ်မႃးယဝ်ႉၼႆ ဢမ်ႇတၢင်ႇဢၼေႇၵၸႃႇၵေႃႈ လီလူႇလီဝႆႈယူႇ။ ပုင်ႇႁၢင်ႈၽြႃးပဵၼ်ၸဝ်ႈၼႆၵေႃႈ ဢမ်ႇတၢင်ႇဢၼေႇၵၸႃႇသေ လီလူႇလီဝႆႈယူႇ။ ဢၼ်တၢင်ႇဢၼေႇၵၸႃႇဢၼ်ဝႃႈၼႆႉ ဢမ်ႇၸႂ်ႈပိူင်လူင်မၼ်း။ ၵူၺ်းၼႃႇ ပေႃးႁဝ်းတၢင်ႇဢၼေႇၵၸႃႇယဝ်ႉပေႃးၼႆ သတ်ႉထႃႇတြႃးႁဝ်း တိူဝ်းလိူဝ်မႃးသေလႄႈ မိူဝ်ႈႁဝ်းတိုၵ်ႉတၢင်ႇဢၼေႇၵၸႃႇၼၼ်ႉၵေႃႈ ၽိတ်ႈပၢင်းဢဝ်သင်ႇၶႃႇၸဝ်ႈၶဝ်ၵျႃႉမႃးသေ ၼွပ်ႈဢၢပ်ႈၵၢပ်ႈလူႇ ၶူဝ်းလူႇၶူဝ်းတၢၼ်းသေလႄႈ ႁပ်ႉၶၢမ်ႇဢဝ်သိၼ်ႁႃႈၼၼ်ႉ သတ်ႉထႃႇႁဝ်းလႆႈတိူဝ်းလိူဝ်မႃး။ မၼ်းပဵၼ်ၶူဝ်းၶွင်ဢၼ်ၼိုင်ႈလႄႈ လီလႆႈႁဵတ်းယူႇ။ တၢင်ႇဢၼေႇၵၸႃႇဢၼ်ဝႃႈၼႆႉ လီလႆႈႁဵတ်းယူႇ။ လူဝ်ႇၵေႃႈလူဝ်ႇႁဵတ်းဢေႃႈ။ ၵူၺ်းၼႃႇ ပေႃးဢမ်ႇတၢင်ႇဢၼေႇၵၸႃႇ ဢမ်ႇပဵၼ်ၽြႃးႁႃႉ။ ပေႃးဝႃႈထၢမ်မႃးၸိူင်ႉၼၼ် ၸွင်ႇပဵၼ်ၽြႃး ပဵၼ်ၶႃႈဢေႃႈ။ ပေႃးဢမ်ႇပႆႇလႆႈတၢင်ႇဢၼေႇၵၸႃႇ ၸွင်ႇလီၵိူဝ်းလီ ၼႆၵေႃႈ လီၵိူဝ်းလီယူႇ။ ၵွပ်ႈပိူဝ်ႈၼၼ်သေလႄႈ မုၼ်ၶမ်းၽြႃးပဵၼ်ၸဝ်ႈပဵၼ်ၽြႃးမႃးၵေႃႈ ပဵၼ်ဝၼ်းလိူၼ်ႁူၵ်းမူၼ်း မိူဝ်ႈပီမႃႇသၵ်ႉၵရဵတ်ႈ 103 ၼီႈ ပဵၼ်ၽြႃးမႃးလႆႈဝႃႇၼိုင်ႈယဝ်ႉၼႆ သမ်ႉထႅင်ႈၸဝ်ႈသႃႇရိပုတ်ႉတရႃႇ တွင်းပၢၼ်ႇၽြႃးပဵၼ်ၸဝ်ႈ ႁႂ်ႈႁေႃးၼႄပၼ်ပိုၼ်းပုတ်ႉထဝၢင်း ပိုၼ်ၽြႃးပဵၼ်ၸဝ်ႈ 28 သူ။ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇႁေႃးပၼ်သတ်ႉတဝႃႇၶဝ်တင်းလၢႆ ပိုၼ်းၽြႃးပဵၼ်ၸဝ်ႈ 28 သူၼၼ်ႉၼႆၵေႃႈ ပီမိူဝ်ႈမႃႇသၵ်ႉၵရဵတ်ႈ 104 ၼီႈ ဝၼ်းလိူၼ်ႁူၵ်းမူၼ်းၼႆႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဝၼ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းထွတ်ႈဝၼ်းမျၢတ်ႈႁဵတ်းၼႆသေ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးတြႃးၶျွတ်ႈၽီၶျွတ်ႈၵူၼ်း ၼႂ်းၵမ်ႇၽႃႇလူင်ၼႆႉ ႁိုင်မႃး 45 ဝႃႇလုမ်းလုမ်း။ ထိုင်မႃး မႃႇသၵ်ႉၵရဵတ်ႈ 148 ၼီႈ ပီၸီႇ 543 ၼီႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၶဝ်ႈၸၢမ်ႇပရိၼိပ်ႉပၢၼ်ႇ တမ်ႈတီႈၼႂ်းတိူင်းမၢၼ်ႇလႃႇၶဝ်ၼၼ်ႉၵေႃႈ ပဵၼ်ဝၼ်းလိူၼ်ႁူၵ်းမူၼ်း။ ၵွပ်ႈပိူဝ်ႈၼၼ်လႄႈ ဝၼ်းလိူၼ်ႁူၵ်းမူၼ်းဢၼ်ဝႃႈၼႆႉ ၵပ်းၵၢႆႇလူၺ်ႈ ၸဝ်ႈပုတ်ႉထႁဝ်းၼႆႉသေလႄႈ ပဵၼ်ဝၼ်းထွတ်ႈဝၼ်းမျၢတ်ႈဢၼ်ဝႃႈၼၼ်ႉ ႁဝ်းတိုၼ်းဢမ်ႇထဵင်လႆႈလႃးလႃး။ ၽွၼ်းလီဢၼ်လႆႈၵိူဝ်းလီၽြႃးပဵၼ်ၸဝ်ႈ မီးတင်းၼမ်တင်းလၢႆ။ မိူဝ်ႈပွၵ်ႈၼိုင်ႈ ၼၢင်းယိင်းဢွၼ်ႇၵေႃႉၼိုင်ႈ လုၵ်ႉတီႈမိူင်းၵူၼ်းႁဝ်းၼႆႉ သဵင်ႈၵၢမ်ႇသုတ်းမုၼ်သေ လႆႈၵႂႃႇမိူဝ်းပဵၼ်တမ်ႈတီႈမိူင်းၽီတႃႇဝတိင်ႇသႃႇ။ မၼ်းၼၢင်းၵႂႃႇပဵၼ်ၼၢင်းၽီတီႈမိူင်းၽီတႃႇဝတိင်ႇသႃႇသေယဝ်ႉ ႁၢင်ႈၽၢင်ၵေႃႈ ႁၢင်ႈလီသေပိူၼ်ႈ လၢၵ်ႇလၢႆးသေပိူၼ်ႈ ႁၢင်ႈၽၢင်မၼ်းၼၢင်းၼၼ်ႉ ဢွၵ်ႇသၢႆငဝ်းၶမ်းဝႆႉလႄႈ ၸိုဝ်ႈမၼ်းၼၢင်းႁွင်ႉဝႃႈ ၼၢင်းပီႇတႃႇ။ ၵမ်းၼႆႉ ၶုၼ်ဢိၼ်းလူင် ႁၼ်မၼ်းသေလႄႈ သမ်ႉမႃးထၢမ်မၼ်းဝႃႈ ဢူဝ်း ၼၢင်းၽီဢွၼ်ႇဢိူၺ်း ႁဵတ်းၵၢၼ်တၢင်းလီသင်သေ ၽႅဝ်မႃးတီႈၼႂ်းမိူင်းၽီတႃႇဝတိင်ႇသႃႇၼႆႉ သမ်ႉပေႃးမႃးႁၢင်ႈလီပေႃးပဵၼ်တၢၼ်ႇၼႆ။ မိူဝ်ႈယူႇသဝ်းတီႈၼႂ်းမိူင်းၵူၼ်းၼၼ်ႉ ႁဵတ်းၵၢၼ်လီၵုသူဝ်ႇသင်သေလႄႈ ၸင်ႇလႆႈမႃးပဵၼ်တီႈၼႂ်းမိူင်းၽီၼႆ။ ၶုၼ်ဢိၼ်းထၢမ်မၼ်းၼၢင်းၵႂႃႇၼင်ႇၼႆယူႇ။ မၼ်းၼၢင်းၶိုၼ်းတွပ်ႇဝႃႈ ဢူဝ်း ၸဝ်ႈၶုၼ်ဢိၼ်းလူင်ၶႃႈ၊ ၶႃႈၼၢင်းမိူဝ်ႈယူႇတီႈၼႂ်းမိူင်းၵူၼ်းၼၼ်ႉ ၶႃႈလႆႈၵႂႃႇႁၼ်ထၢတ်ႈၵွင်းမူးၽြႃးသေလႄႈ ၶႃႈၸင်ႇၵႂႃႇဢဝ်မွၵ်ႇမူပ်ႇၶူမ်ၼၼ်ႉသီလူင် တႃႇတေၵႂႃႇလူႇတၢၼ်းတီႈထၢတ်ႈၵွင်းမူးၽြႃးၼၼ်ႉ။ မၼ်းဢဝ်မွၵ်ႇမူပ်ႇၶူမ်သီလူင်ၼၼ်ႉမႃးၸွမ်းတၢင်း သမ်ႉမႃးႁူပ်ႉၺႃးၽုင်ဝူဝ်းၽုင်ၼိုင်ႈ။ ၼႂ်းၽုင်ဝူဝ်းၼၼ်ႉ သမ်ႉထႅင်ႈမီးဝူဝ်းမႄႈဢၼ်လဵင်ႉလုၵ်ႈဝႆႉတူဝ်ၼိုင်ႈ။ ဝူဝ်းမႄႈလူင်တူဝ်ၼၼ်ႉ ၶႅၼ်လုၵ်ႈမၼ်းသေလႄႈ မႃးတေႃးမၼ်းၼၢင်းလႆႈတၢႆၵႂႃႇထင်တီႈပႅတ်ႈ။ မိူဝ်ႈၸႂ်မၼ်းၼၢင်းတေမူတ်းတေၶၢတ်ႇၼၼ်ႉ မၼ်းၸင်ႇဢဝ်ၸႂ်မၼ်းၵႂႃႇၸပ်းသႂ်ႇတီႈထၢတ်ႈၵွင်းမူးၽြႃးၼၼ်ႉသေလႄႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ။ ၵွပ်ႈဝႃႈမၼ်းဢဝ်ၸႂ်မၼ်းၸပ်းသႂ်ႇတမ်ႈတီႈထၢတ်ႈၵွင်းမူးၽြႃးၼၼ်ႉသေ သဵင်ႈၵၢမ်ႇၵႂႃႇလႄႈ မၼ်းၼၢင်းလႆႈၵႂႃႇပဵၼ်ၼၢင်းၽီတီႈမိူင်းၽီတႃႇဝတိင်ႇသႃႇ။ သမ်ႉဝႃႈႁၢင်ႈလီသေပိူၼ်ႈမူတ်း။ ဢၼ်မၼ်းလူႇတႄႉ လူႇမွၵ်ႇမူပ်ႇၶူမ်သီလူင်ၵူၺ်း ယင်းပႆႇတၼ်းထိုင်တီႈထၢတ်ႈၸေႇတီႇၵွင်းမူးၵွၼ်ႇ။ သင်ၸိူဝ်ႉဝႃႈမၼ်းတၼ်းလႆႈထိုင်ၼႆတႄႉ တေထိုင်ၵႂႃႇတီႈမိူင်းလႂ် ႁဝ်းယင်းဢမ်ႇၸၢင်ႈလၢတ်ႈယဝ်ႉ။ လႆႈၵႂႃႇလူႇမွၵ်ႇမူပ်ႇၶူမ်သီလူင် ဢမ်ႇတၼ်းလႆႈထိုင်တီႈထၢတ်ႈၵွင်းမူးသေတႃႉ မၼ်းၼၢင်းသမ်ႉဢဝ်ၸႂ်ၸပ်းသႂ်ႇ မၼ်းၼၢင်းသမ်ႉဢဝ်ၸႂ်ၸပ်းသႂ်ႇ တမ်းတီႈထၢတ်ႈၵွင်းမူးၽြႃးၼၼ်ႉသေ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပေႃးၼႆ လႆႈၵႂႃႇၸၢမ်ႇၸႃးၽွၼ်းလီဢၵျူဝ်းတြႃး တီႈမိူင်းၽီယႂ်ႇယႂ်ႇလူင်လူင်။ ၶူဝ်းလူႇတႄႉ လဵၵ်ႉလဵၵ်ႉဢွၼ်ႇၵူၺ်း ၵွပ်ႈပိူဝ်ႈထၢတ်ႈၸႂ်မၼ်းၼၢင်းၸပ်းသႂ်ႇ တီႈထၢတ်ႈၵွင်းမူးၽြႃးၼၼ်ႉလႄႈ လႆႈၵႂႃႇပဵၼ်တီႈမိူင်းၽီ။ ၵွပ်ႈၼၼ်လႄႈ ယႃႇပေထၢင်ႇလဵၵ်ႉၵၢၼ်တၢင်းလီၼၼ်ႉလႃးလႃး။ ၵွပ်ႈပိူဝ်ႈၼၼ် ၶုၼ်ဢိၼ်းၸင်ႇလၢတ်ႈၼႄ ၶုၼ်ၽီမႃႇတရိဝႃႈ တမ်ႈတီႈၽြႃးပဵၼ်ၸဝ်ႈၼၼ်ႉလႄႈသင် တမ်ႈတီႈသင်ႇၶႃႇတေႃႇၸဝ်ႈ တမ်ႈတီႈသင်ႇၶႃႇတေႃႇၸဝ်ႈ ဢၼ်ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၼၼ်ႉလႄႈသင် ပေႃးႁဝ်းမီးၸႂ်လွင်ႈယုမ်ႇယမ် ၵိူဝ်းလီတႄႉတႄႉဝႃႈဝႃႈသေလႄႈ ႁဝ်းၵႂႃႇလူႇတၢၼ်းၼၼ်ႉ ပေႃးၼႆ ၽွၼ်းလီမၼ်းမီးဢေႇ ဢၼ်ဝႃႈၼၼ်ႉ တိုၼ်းဢမ်ႇဝႃႈလႆႈလႃးလႃး။ ၽွၼ်းလီမၼ်းမီးၼမ်တႄႉတႄႉ။ တၢင်တူဝ်ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းဝိမႃႇၼဝုတ်ႉထုၼၼ်ႉယူႇ။ မီးထႅင်ႈၶေႃႈထၢမ်ဢၼ်ၼိုင်ႈ ၸဝ်ႈၶႃႈ မုၼ်ၶမ်းၽြႃးပဵၼ်ၸဝ်ႈ ယင်းဢမ်ႇမီးၼႂ်းလေႃးၵႃႉၼႆႉယဝ်ႉ ၵုသူဝ်ႇမၼ်းတေလႆႈတဵမ်ထူၼ်ႈယူႇႁႃႉ ၼႆၵေႃႈ မုၼ်ၶမ်းၽြႃးပဵၼ်ၸဝ်ႈ သမ်ႉၶိုၼ်းႁေႃးၼႄဝႆႉထႅင်ႈၵူၺ်းၼင်ႇၵဝ်ႇ။ မုၼ်ၶမ်းၽြႃးပဵၼ်ၸဝ်ႈ ဢၼ်တိုၵ်ႉမီးသၢႆၸႂ်ယူႇၼၼ်ႉလႄႈသင် ဢူင်ႇႁၢင်ႈၽြႃး ထၢတ်ႈၵွင်းမူးၽြႃး ဢၼ်ၶဝ်ႈၸၢမ်ႇပရိၼိပ်ႉပၢၼ်ႇၵႂႃႇယဝ်ႉၼၼ်ႉလႄႈသင် ပေႃးႁဝ်းဝႆႉထၢတ်ႈၸႂ်ႁဝ်း လွင်ႈၸႂ်ၵႄႇၺူဝ်ႇယုမ်ႇယမ်ႁဝ်း မိူၼ်ၵၼ် ပေႃးၼႆၸိုင် ၽွၼ်းလီၵုသူဝ်ႇမၼ်း လႆႈမိူၼ်ၵၼ်ၵူၺ်း။ ၵူၺ်းၼႃႇ မၼ်းၵႂႃႇပိူင်ႈၵၼ်တီႈလႂ် ၵႂႃႇပိူင်ႈၵၼ်တီႈထၢတ်ႈၸႂ်ႁဝ်း မီးတီႈႁဝ်းမေႃဝႆႉဝၢင်းၸႂ် လွင်ႈၵႄႇၺူဝ်ႇ လွင်ႈယုမ်ႇယမ်ႁဝ်းၼၼ်ႉ သတ်ႉတဝႃႇၶဝ်တင်းသဵင်ႈ ႁွတ်ႈၽႅဝ်လႆႈၼႂ်းသုၵတိၶျၢမ်းၶျႃႇဢိူဝ်ႈ။ ႁဝ်းၵႂႃႇလူႇတၢၼ်းတမ်ႈတီႈၽြႃးပဵၼ်ၸဝ်ႈ ဢၼ်မီးၸႂ်ၼၼ်ႉၵေႃႈ ႁဝ်းတေၵႂႃႇၽႅဝ်မိူင်းၶမ်း တီႈမိူင်းသုၵတိၶျၢမ်းၶျႃႇ။ ႁဝ်းၵႂႃႇလူႇတမ်ႈတီႈသင်ႇၶႃႇတေႃႇၸဝ်ႈ တမ်ႈတီႈတြႃးတေႃႇၸဝ်ႈ တမ်ႈတီႈထၢတ်ႈၵွင်းမူးၽြႃးၼႆႉၵေႃႈ ႁဝ်းတေႁွတ်ႈထိုင်တီႈသုၵတိၶျၢမ်းၶျႃႇ ၼႆ မုၼ်ၶမ်းၽြႃးပဵၼ်ၸဝ်ႈႁေႃးၼႄဝႆႉ။ ၵွပ်ႈပိူဝ်ႈၼၼ် ပေႃးႁဝ်းဝႆႈႁုၼ်ႇႁၢင်ႈၽြႃးပဵၼ်ၸဝ်ႈ ပေႃးၼႆ ၸႂ်ႁဝ်းယႃႇပေၵႂႃႇတိတ်းသႂ်ႇတီႈပုင်ႇႁၢင်ႈၼၼ်ႉၵူၺ်း တီႈပုင်ႇတေႃႇၼၼ်ႉၵူၺ်း။ ၼႂ်းပုင်ႇတေႃႇၼၼ်ႉ ႁဝ်းတေလႆႈဢဝ်ၵုင်ႇတေႃႇၽြႃးပဵၼ်ၸဝ်ႈသႂ်ႇသေလႄႈ ယုမ်ႇယမ်ၵိူဝ်းလီ။ ပေႃးႁဝ်းၵႂႃႇဢဝ်ဝႃႈ ဢူဝ်း ၽြႃးပဵၼ်ၸဝ်ႈၼႆႉ ႁၢင်ႈၽြႃးပဵၼ်ၸဝ်ႈၼႆႉ သပၢႆယူႇ ႁွႆးမိုဝ်းမၼ်းၶႅမ်ႉၵျႃႉ ပေႃးႁဝ်းၵုမ်ႇၵႂႃႇယွင်ႈယေႃးဢၢမ်းဢေႃးၸိူင်ႉၼၼ်သေ ယုမ်ႇယမ်ၵိူဝ်းလီ ပေႃးၼႆၸိုင် ၽွၼ်းလီမၼ်းတႄႉလႆႈယူႇ။ မၼ်းဢမ်ႇလႆႈ မိူၼ်ၼင်ႇဢၼ်ႁဝ်းယုမ်ႇယမ်ၽြႃးတႄႉတႄႉၼၼ်ႉ ႁဝ်းတေလႆႈဝႆႈၸိူင်ႉႁိုဝ်။ ဢေႃႈ မုၼ်ၶမ်းၽြႃးပဵၼ်ၸဝ်ႈဢၼ်ဝႃႈၼႆႉ ၵိလေႇသႃႇတင်းသဵင်ႈ ၵဵင်ႈယူတ်းမူတ်းႁၢႆယဝ်ႉလႄႈ ၸင်ႇႁွင်ႉဝႃႈၽြႃး။ ၵွပ်ႈပိူဝ်ႈၼၼ်သေလႄႈ ပေႃးႁဝ်းဢမ်ႇလႆႈတၢင်ႇဢၼ်သေ ႁဝ်းဝႆႈသေ ဝႃႈ ဢရႁမ်ႇၵုင်ႇဢၼ်လဵဝ်ၵူၺ်းၵေႃႈ မီးၽွၼ်းလီမၼ်းယႂ်ႇၼမ်တႄႉတႄႉ။ ဢရႁမ်ႇဢၼ်ဝႃႈၼႆႉ ပဵၼ်ၽူႈဢၼ်ႁပ်ႉၶၢမ်ႇထိုၵ်ႇတၢင်းလူႇပူႇၸေႃႇ တမ်ႈတီႈၽီၵူၼ်းၶဝ်တင်းသဵင်ႈလႄႈ ၸင်ႇႁွင်ႉဝႃႈဢရႁမ်ႇ။ ဢဝ်ၵုင်ႇဢရႁမ်ႇၼႆႉဢၼ်လဵဝ်ၵူၺ်းသေ ဝႆႈၽြႃးၼႆႉၵေႃႈ ၽွၼ်းလီမၼ်းလႆႈ မိူၼ်ၼင်ႇႁဝ်းၵႂႃႇဝႆႈ မိူၼ်ၼင်ႇတူဝ်ၽြႃးတိုၵ်ႉမီးၸႂ်ၼၼ်ႉ။ ၵူၺ်းၼႃႇ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ပေႃးၼႆ မုၼ်ၶမ်းၽြႃးပဵၼ်ၸဝ်ႈဢၼ်တိုၵ်ႉမီးသၢႆၸႂ်ၼၼ်ႉတႄႉ မၼ်းၸၢင်ႈသင်ႇသွၼ်ၸီႉၼႄ သဵၼ်ႈၼႆႉတၢင်းလီဢိူဝ်ႈ သဵၼ်ႈၼႆႉတၢင်းႁၢႆႉဢိူဝ်ႈ။ ပုင်ႇႁၢင်ႈၽြႃးပဵၼ်ၸဝ်ႈၼႆႉ ႁဝ်းၵႂႃႇပူႇၸေႃႇၵိူဝ်းလီမၼ်း ပေႃးႁဝ်းဝႆႉၸႂ်မိူၼ်ၼင်ႇႁဝ်းပူႇၸေႃႇၽြႃးၼၼ်ႉ ပေႃးၼႆၵေႃႈ ၽွၼ်းလီမၼ်းတႄႉလႆႈမိူၼ်ၵၼ်ယူႇ။ ၵူၺ်းၼႃႇ မၼ်းၸဝ်ႈဢမ်ႇမီးသၢႆၸႂ်ယဝ်ႉလႄႈ မၼ်းၸဝ်ႈဢမ်ႇၸၢင်ႈၸီႉၼႄ သဵၼ်ႈၼႆႉပဵၼ်တၢင်းလီ သဵၼ်ႈၼႆႉပဵၼ်တၢင်းႁၢႆႉဢိူဝ်ႈၼႆ မၼ်းၸဝ်ႈဢမ်ႇၸၢင်ႈၸီႉၼႄ မၼ်းပႅၵ်ႇပိူင်ႈၵၼ်ၸိူင်ႉၼႆၵူၺ်း။ ပေႃးၵႂႃႇပူႇၸေႃႇယုမ်ႇယမ်ၽြႃးပဵၼ်ၸဝ်ႈပေႃးၼႆ ႁဝ်းတေလႆႈဝႆႉၸႂ်မိူၼ်ၼင်ႇဢၼ်ႁဝ်းပူႇၸေႃႇၽြႃးတႄႉတႄႉၼၼ်ႉ ႁဝ်းတေဢမ်ႇလႆႈဝႆႉမဝ်မၢင် ၼႆၵေႃႈ ၽြႃးပဵၼ်ၸဝ်ႈၸီႉသင်ႇဝႆႉၼင်ႇၵဝ်ႇ။ မုၼ်ၶမ်းၽြႃးပဵၼ်ၸဝ်ႈ ပေႃႇပွင်ႇမႃးတမ်ႈတီႈၼႂ်းမိူင်းၵူၼ်းႁဝ်းၼႆႉ ပဵၼ်ပုၼ်ႈတႃႇၽွၼ်းလီၵူၼ်းတင်းၼမ် ၽီတင်းၼမ် သၢင်တင်းၼမ်ၶဝ်ဢိူဝ်ႈ။ သမ်ႉထႅင်ႈ ၵေႃႉယုမ်ႇယမ်ၼပ်ႉထိုဝ်တမ်ႈတီႈၽြႃးပဵၼ်ၸဝ်ႈ ၼၵ်းၼၵ်းၸူမ်ၸူမ်ၼၼ်ႉ ႁွတ်ႈၽႅဝ်လႆႈတီႈမိူင်းၽီ မိူင်းသုၵတိၶျၢမ်းၶျႃႇ တၢင်တူဝ်ၽြႃးပဵၼ်ၸဝ်ႈၵေႃႈ ႁေႃးၼႄဝႆႉၼင်ႇၼႆယူႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းလူႇႁဝ်းဝႆႈၽြႃးပေႃးပဵၼ် ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းလူႇႁဝ်းဝႆႈၽြႃးပဵၼ်ၸဝ်ႈပေႃးၼႆ ႁဝ်းတေလႆႈဝႆႉၸႂ်ႁဝ်း မိူၼ်ၼင်ႇႁဝ်းဝႆႈၽြႃး ဢၼ်တိုၵ်ႉမီးသၢႆၸႂ်ယူႇၼၼ်ႉ ႁဝ်းတေဢမ်ႇလႆႈဝႆႉမဝ်မၢင် ႁဝ်းတေလႆႈဝႆႉၼၵ်းၼၵ်းၸူမ်ၸူမ်။ ၶဵင်ႇၽြႃးႁဝ်းဢၼ်မီးတီႈႁိူၼ်းၼၼ်ႉၵေႃႈ တေလႆႈဝႆႉမူတ်းမူတ်းသႂ်သႂ် ယႃႇႁႂ်ႈမၼ်းမၢၵ်ႇမီးမိူဝ်ႈသင်။ ၵၢင်ၼႂ်မိူင်းလႅင်းမႃးၵေႃႈ လူႇၶဝ်ႈသွမ်း၊ ၵၢင်ၶမ်ႈမႃးၼႆၵေႃႈ လူႇမွၵ်ႇၼမ်ႉၽႆးတဵၼ်း။ ပေႃးႁဵတ်းၸိူင်ႉၼၼ်ၼႆ ႁဝ်းႁႃတီႈပိုင်ႈဢိင်လီ၊ ႁဝ်းၼႆႉ ႁဝ်းလူဝ်ႇလႆႈမီးတီႈပိုင်ႈဢိင်လီ။ ၼႆၵေႃႈ မုၼ်ၶမ်းၽြႃးပဵၼ်ၸဝ်ႈ ၶိုၼ်းၸီႉသင်ႇၼႄဝႆႉဝႃႈၸိူင်ႉႁိုဝ်ၼႆ လုၵ်ႈႁၵ်ႉရႁၢၼ်းၶဝ်ဢိူဝ်ႈ၊ ဢမ်ႇမီးတီႈပိုင်ႈဢိင်လီသေလႄႈ ယူႇယူႇၼၼ်ႉ ဢမ်ႇမီးၽွၼ်းလီ။ ၶတ်းၸႂ်ႁႂ်ႈပေႃးမီးတီႈပိုင်ႈဢိင်လီလႄႈ ပေႃးဢမ်ႇမီးတီႈပိုင်ႈဢိင်လီၼႆ ၸၢင်ႈထူပ်းတုၵ်ႉၶ။ ႁဵတ်းၼႆသေလႄႈ မိူဝ်ႈပၢၼ်ၼိုင်ႈၼၼ်ႉၼႆ ပဵၼ်ၶၢဝ်းၼေႃႇလွင်းၽြႃးပွင်ႇဢမ်ႇၸႂ်ႈ၊ ပဵၼ်ၶၢဝ်းၼွၵ်ႈသႃႇသၼႃႇသေ ၸင်ႇမီးရသေႇပႃးၼိုင်ႈ ၸိုဝ်ႈမၼ်းႁွင်ႉဝႃႈ ၼႃႇရတႃႇ။ မၼ်းၸဝ်ႈပဵၼ်ၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉသေလႄႈ ပဵၼ်ၼွၵ်ႈသႃႇသၼႃႇသေတႃႉ မၼ်းၸဝ်ႈဢွၵ်ႇၸႂ်ၶႂ်ႈၵျၢင်ႉၵမ်သိၼ်သေ ၶဝ်ႈၵႂႃႇယူႇသဝ်းတီႈၼႂ်းပႃႇထိူၼ်ႇ ၵႂႃႇႁဵတ်းၵျွင်းၶႃးဢွၼ်ႇသေ ႁဵတ်းသေၵျၢင်ႉၵမ်သိၼ်ထမ်းယူႇ။ ၽိူဝ်ႇမၼ်းၵျၢင်ႉၵမ်သိၼ်ထမ်းယူႇၸိူင်ႉၼၼ်ပေႃးၼႆ ၵူၼ်းဢွၼ်ႇၵူၼ်းသူၼ်ၶဝ် ဢွၼ်ၵၼ်သွၵ်ႈႁႃတီႈပိုင်ႈဢိင်ၵိူဝ်းလီသေလႄႈ ၵူၼ်းႁဝ်းၼႆႉ ပေႃးၵႂႃႇႁၼ်ဢၼ်လၢၵ်ႇလၢၵ်ႇလၢႆလၢႆ ထူးထူးသၢၼ်းသၢၼ်းပေႃးၼႆ ၸွင်ႇႁဝ်းဢမ်ႇၵႂႃႇၵိူဝ်းလီမၼ်းႁိုဝ်။ ၸွင်ႇႁဝ်းဢမ်ႇၵႂႃႇဝႆႈ ဢမ်ႇၵႂႃႇလူႇမၼ်းႁိုဝ်။ ၼႆၵေႃႈ ၵူၼ်းတီႈဝႃႈၼၼ်ႉ ဢွၼ်ၵၼ်ၵႂႃႇလူႇၵႂႃႇဝႆႈ ၵႂႃႇၵိူဝ်းလီ တီႈၸဝ်ႈရသေႉၼႃႇရတႃႇၼၼ်ႉ ဝၼ်းၼိုင်ႈယဝ်ႉဝၼ်းၼိုင်ႈ မႃးၵိူဝ်းလီမၼ်းပေႃးဢမ်ႇထၢတ်ႇ။ ႁဵတ်းၼႆသေ မီးမႃးလုၵ်ႈၼွင်ႉတပႄးပဵၼ် 80,000။ မၼ်းၸဝ်ႈဝူၼ်ႉဝႃႈ ဢူဝ်း တပႄးၵဝ်ၸဝ်ႈ 80,000 ၼႆႉတႄႉ မီးတီႈၵိူဝ်းလီ တီႈပိုင်ႈဢိင်ယဝ်ႉ။ ၵဝ်သမ်ႉဢမ်ႇပႆႇမီးတီႈပိုင်ႈဢိင် တီႈၵိူဝ်းလီသေလႄႈ ယူႇသဝ်းယူႇၼၼ်ႉ ပဵၼ်လွင်ႈတုၵ်ႉၶလူင်သဵင်ႈသဵင်ႈယဝ်ႉ။ ပဵၼ်လွင်ႈတၢင်းတုၵ်ႉၶလူင်ၵူၺ်းယဝ်ႉ။ ၵမ်းၼၼ်ႉ မၼ်းၸင်ႇသွၵ်ႈႁႃတီႈၵိူဝ်းလီၼႆသေ ႁႃလူလိၵ်ႈၵျၢမ်းပေႇတၢင်ႇမၼ်း။ ၼႂ်းၵျၢမ်းပေႇတၢင်ႇမၼ်းၼၼ်ႉ ၵႂႃႇထူပ်းႁၼ်ၶူႈလၢႆးဢၼ်ပိူၼ်ႈႁဵတ်းထၢတ်ႈၵွင်းမူး။ မၼ်းၸင်ႇလူင်းၵႂႃႇၼႂ်းၽင်ႇၼမ်ႉသေ ၵႂႃႇဢဝ်သၢႆးမႃးလႄႈ မႃးပတ်းၽဵဝ်ႈၼႂ်းဝၢင်းၵျွင်းမၼ်း မူတ်းမူတ်းသႂ်သႂ်။ ယၢမ်းၼၼ်ႉ ၸင်ႇဢဝ်သၢႆးၼွၵ်ႈၼမ်ႉသေ ၵေႃႇႁဵတ်းမိူၼ်ၼင်ႇထၢတ်ႈၵွင်းမူးၼၼ်ႉ ႁဵတ်းတီႈၵိူဝ်းလီမၼ်း။ ၵၢင်ၶမ်ႈမႃးၵေႃႈ လူႇမွၵ်ႇၼမ်ႉၽႆးတဵၼ်း၊ ၵၢင်ၼႂ်မိူင်းလႅင်းမႃးၵေႃႈ လူႇၶဝ်ႈသွမ်း။ ႁဵတ်းၼႆ ပတ်းၽဵဝ်ႈလူႇတၢၼ်းၵူႈဝၼ်းတႃႇသေႇ။ မိူဝ်ႈမၼ်းဝႆႈထၢတ်ႈၵွင်းမူးသၢႆးၼၼ်ႉ မိူၼ်ၼင်ႇထၢတ်ႈၵွင်းမူးသၢႆးၼၼ်ႉ မၼ်းဝႆႉၸႂ်မိူၼ်ၼင်ႇၽြႃးပဵၼ်ၸဝ်ႈ ဢၼ်တိုၵ်ႉမီးသၢႆၸႂ်။ ထိုင်ဝႃႈမၼ်းလႆႈသဵင်ႈၵၢမ်ႇသုၼ်းမုၼ်ၵႂႃႇသေ လႆႈၵႂႃႇပဵၼ်တီႈမိူင်းသၢင်၊ လုၵ်ႉမိူင်းသၢင်မႃးပဵၼ်တီႈမိူင်းၽီ၊ လုၵ်ႉမိူင်းၽီမႃးပဵၼ်တီႈမိူင်းၵူၼ်း သမ်ႉပေႃးဢမ်ႇလႆႈလူင်းၶူင်းတႂ်ႈသေပွၵ်ႈ။ တေႃႇပေႃးထိုင် ပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇတူၵ်းငရၢႆးသေပွၵ်ႈသေလႄႈ ရသေႉလူင်ၼၼ်ႉ မိူဝ်ႈမၼ်းပဵၼ်ရသေႉသေလႄႈ ပူႇၸေႃႇၵိူဝ်းလီ ၵွင်းမူးသၢႆးမၼ်း မိူၼ်ၼင်ႇ ၶမ်းၽြႃးပဵၼ်ၸဝ်ႈမီးၸႂ်ၼၼ်ႉလႄႈ ပဵၼ်ၵူၼ်းမႃးၸၢတ်ႈလႂ် ၽီၸၢတ်ႈလႂ် သၢင်ၸၢတ်ႈလႂ်ၵေႃႈ ႁိူဝ်ႇလူင်ၶႆးလူင်ၸိူဝ်းၼႆႉ ဢမ်ႇၸပ်းတူဝ်မၼ်း၊ ဢၼ်ၵိူဝ်ႇဢၼ်ၶႆးၸိူဝ်းၼၼ်ႉ ဢမ်ႇၸပ်းတူဝ်မၼ်း၊ သီတူဝ်မၼ်းၵေႃႈ ပေႃးမၢပ်ႈႁိူဝ်ႇလူင်ဝႆႉ ပဵၼ်ၵူၼ်းႁၢင်ႈလီတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းလႆႈလူႇတၢၼ်း ၶဝ်ႈသွမ်းၽၵ်းပၢၼ်ၼႆ ႁဝ်းတေလႆႈတၢင်ႇ မိူၼ်ၼင်ႇၽြႃးပဵၼ်ၸဝ်ႈ တိုၵ်ႉမီးၸႂ်ၼၼ်ႉ။ ပေႃးႁဝ်းဝႆႉၸႂ်လႆႈ ပုင်ႇႁၢင်ႈၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇၽြႃးဢၼ်တိုၵ်ႉမီးသၢႆၸႂ် လူႇဢီႈသင်ၵေႃႈ ၽွၼ်းလီမၼ်းတေလႆႈၼမ်ၼမ်။ တေႃႈဢမ်ႇသင် ၵႂႃႇလူႇမွၵ်ႇမူၵ်ႇၶူမ်သီလူင်ၵူၺ်း လႆႈၵႂႃႇၽႅဝ်ထိုင် တမ်ႈတီႈမိူင်းၽီတႃႇဝတိင်ႇသႃႇ။ တေႃႈၼင်ႇၵႂႃႇလူႇတီႈထၢတ်ႈၸေႇတီႇၵွင်းမူးသၢႆးၵူၺ်း သမ်ႉလႆႈၵႂႃႇပဵၼ်ၽီပဵၼ်သၢင်လူင် ထိုင်ပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉသမ်ႉ လႆႈမႃးပဵၼ်လုၵ်ႈၸၢႆးသရေႇသေလႄႈ ၽွင်းဢႃႇယုတိုၵ်ႉလႆႈ 7 ၶူပ်ႇၼၼ်ႉ ယွၼ်းၼုင်ႈသၢင်ႇၵၢၼ်း တီႈၸဝ်ႈသႃႇရိပုတ်ႉတရႃႇသေ ၶတ်းၸႂ်ၵျၢင်ႉၵမ်ထမ်းတြႃး ပဵၼ်ရႁၢၼ်းတႃႇၵႂႃႇၸဝ်ႈၼိုင်ႈယူႇ။ ပဵၼ်ရႁၢၼ်းတႃႇယဝ်ႉ ႁေႃးၼႄၶိုၼ်းပိုၼ်းဝၼ်းလင်မၼ်းၸဝ်ႈ။ ၵွပ်ႈပိူဝ်ႈၼၼ်လႄႈ ဝၼ်းလိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈၼႆႉ ႁႂ်ႈဢွၼ်ၵၼ်တွင်းၵိုမ်း ယႃႇပေလူင်လိုမ်း ၶတ်းၸႂ်ႁဵတ်းသၢင်ႈ ၵၢၼ်တၢင်းလီ တႃႇၼ သီႇလ ၽႃႇဝၼႃႇ ၵၢၼ်လီၵုသူဝ်ႇ ႁႂ်ႈလႆႈၶဝ်ႈပဵၼ် ၸိူဝ်ႉၽၼ်းမၵ်ႉၽူဝ်ႇၼိပ်ႉပၢၼ်ႇ ယႃႇလၢၼ်ႇယႃႇၵၢင်ႉ ၵူႈၶုၼ်ၵူႈၼၢင်း တင်းသဵင်ႈသေၵမ်းလူၺ်ႈဢေႃႈ။ ၼင်ႇဢၼ်ၶႃႈလႆႈလၢတ်ႈၼႄမႃး တင်းသဵင်ႈၸိူဝ်းၼႆႉ သင်မီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈ ယႂ်ႇယႂ်ႇၼမ်ၼမ် ၵူႈၵေႃႉတင်းသဵင်ႈသေၵမ်း။